မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 15 5 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ ၶႃႈတေဢဝ်ၶၢဝ်ႇ ၼႂ်းမိူင်းတႆးပွတ်းၸၢၼ်း ဢၼ်တီႈၸႄႈဝဵင်း SSPP ၶဝ်ထိုင်ႁွတ်ႈၼၼ်ႉ မႃးပေႉၵိၼ်လူလၢႆ ပေႉၵိၼ်ထၢင်ႇထိူမ် ယိၵ်ႈၸၢၵ်ႈၵူၼ်းမိူင်းႁၢဝ်ႈႁႅင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ပွတ်းသၼဵၼ်း ထုင်ႉပုင်း ပၢင်လူင် ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၢႆႈၸဝ်ႈၸႄႈဝဵင်း ႁိုဝ် ၸဝ်ႈသိုၵ်း ႁိုဝ်တႄႉၵေႃႈ ဢမ်ႇႁူႉၵၼ်ၼေႃႈ။ ၵူၺ်းၵႃႈ ဢၼ်ၼႆႉပဵၼ်ၵူၼ်းၼႂ်းပိုၼ်ႉတီႈပွတ်းသၼဵၼ်းၼႆၶႃႈၼႃႇ၊ ပဵၼ်ၵူၼ်းၼႂ်းပိုၼ်ႉတီႈပွတ်းသၼဵၼ်း ယဝ်ႉၵေႃႈ လႆႈၵႂႃႇႁဵတ်းသိုၵ်းၶူဝ်းၶဵဝ် လႆႈၵႂႃႇႁဵတ်းသိုၵ်းၶူဝ်းၶဵဝ် ယဝ်ႉၵေႃႈ ၵမ်းၼႆႉ သိုၵ်းၶူဝ်းၶဵဝ်သမ်ႉဝႃႈ မၼ်းပဵၼ်ၵူၼ်းပိုၼ်ႉတီႈၼႆလႄႈ သူင်ႇမၼ်းမႃးယူႇၼႂ်းပိုၼ်ႉတီႈ ႁႂ်ႈဢုပ်ႇ ႁႂ်ႈမႃးဢုပ်ႇၵူၼ်းမိူင်း လႄႈ ႁႂ်ႈမႃးထူဝ်းၼႃႈတီႈပွတ်းၼႆႉၼႆ။ ၵမ်းၼႆႉ ၽိူဝ်ႇဝႃႈမၼ်းလူင်းမႃးယဝ်ႉၼႆ ဢမ်ႇၸႂ်ႈၸိူင်ႉၼင်ႇ ဢၼ်ၽၢႆႇတပ်ႉသိုၵ်း SSPP ၶဝ်မွပ်ႈတမ်းဝႆႉပၼ်၊ မၼ်းၸႂ်ႉဢႃႇၼႃႇ ပူၼ်ႉပႅၼ်ၼႃႈတီႈမၼ်းၼႃႇႁႅင်းလႄႈ ၵေႃႉလႂ်ထၢင်ႇထိူမ် ၵေႃႉလႂ်ယွၼ်းၶွၼ်ႇယွၼ်းငိုၼ်းဢမ်ႇလႆႈၵေႃႈ မၼ်းတေတီႉယွပ်းၼႆၶႃႈၼေႃႈ။ ၸိုဝ်ႈဝႃႈ ဢၢႆႈသႃႇလူႇယၢဝ်းၼႆၶႃႈၼေႃႈ၊ ပဵၼ်ၵူၼ်းၸႃႇတိသၼဵၼ်းၼႆၶႃႈ။ ဢၼ်ၼႆႉၵေႃႈ ဢၼ်တီႈၸၢႆးပီး ႁိုဝ် ၸၢႆး ဢၼ်ၼႆႉမၼ်းမီးလၢႆၸိုဝ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈဢၢင်ႈဢိင်မႃးတီႈၶၢဝ်ႇတႆးလွတ်ႈလႅဝ်းၶဝ် တႅမ်ႈတၢင်ႇဝႆႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းမႃးၽတ်းႁေႃးၵႂႃႇၸွမ်းၵၼ်။ ၶၢဝ်ႇတႆးလွတ်ႈလႅဝ်းၼႆႉ ယိမ်လႆႈႁူဝ်ပၢၵ်ႇတဵမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၸႂ်ႈဝႃႈ ၸုမ်းတႅမ်ႈတၢင်ႇၽၢႆႇမၢၼ်ႈၽၢႆႇတႆး ႁဵတ်းႁၼ်သ ဢမ်ႇၸႂ်ႈၶႃႈၼႃႇ။ ၽၢႆႇတႆးလွတ်ႈလႅဝ်းၼႆႉ ပေႃးဝႃႈဢမ်ႇၸႂ်ႈလွင်ႈတႄႉလွင်ႈမၢၼ်ႇမႅၼ်ႈၼႆ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၵေႃႈ တိုၼ်းတေဢမ်ႇလၢတ်ႈမႃးၶႃႈၼႃႇ။ ဢၼ်ၼႆႉၵေႃႈ ၵမ်းၶၢဝ်းတေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇၶႃႈၼေႃႈ။ ယဝ်ႉၵေႃႈ တီႈဢၼ်ပီႈၼွင်ႉၵူၼ်းမိူင်းႁဝ်းၶဝ် လႄႈ ၵူၼ်းၼႂ်းမုၵ်ႉၸုမ်းၶူဝ်းၶဵဝ် ဢၼ်ပဵၼ်တႆးၵေႃႉၶႃႈႁဝ်း ယူႇဝႆႉၼႂ်းၼၼ်ႉၼၼ်ႉၼႆ ၶႃႈႁဝ်းလႆႈထၢမ်ၵႂႃႇၼၼ်ႉၼႆ ၵမ်းၶၢဝ်းတေမႃးၽတ်းႁေႃးၼႄၶႃႈၼႃႇ။ ပဵၼ်ဝတ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ပဵၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢၼ်ပဵၼ်ၸႂ်ၵူၼ်းမိူင်း ဢၼ်မီးၸႂ်မႅတ်ႉတႃႇၼိူဝ်ၵူၼ်းမိူင်းၼႆၶႃႈၼေႃႈ။ တၢင်းသၼဵၼ်းၵေႃႈ ၶဝ်ယွၼ်းသိုၵ်းၶႃႈ ၶဝ်ယွၼ်းသိုၵ်းၶႃႈ။ ဝၼ်းသၢင်ႈသိုၵ်းၼၼ်ႉ တေပဵၼ်ဝၼ်းထီႉ 15 ၼႆၶႃႈဢေႃႈ ပီႈဢၢႆႈ။ ၵွပ်ႈပိူဝ်ႈၼၼ်လႄႈ လင်ႁိူၼ်းၵူၼ်း 10 လင်ၼႆႉ တေလႆႈဢဝ်ၵႂႃႇသၢင်ႈပၼ် ၼိုင်ႈၵေႃႉ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ ဢီးလူယူႇ ဢမ်ႇၸၢင်ႈႁဵတ်းႁိုဝ် ဢမ်ႇလိူဝ်လႆႈ ဢမိင်ႉၽၢႆႇၼိူဝ်သၢင်ႈလူင်းမႃးလႄႈ လႆႈႁၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပွတ်းဢွၼ်ႇတွၼ်ႈၼႆႉ ပဵၼ်ၼမ်ႉႁူၼမ်ႉတႃလႄႈ လႆႈတူၵ်းတၢင်းယၢပ်ႇၽိုတ်ႇၼႆၵေႃႈ ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈဝႃႈ ဢမ်ႇလိူဝ်လႆႈ ဢမိင်ႉၽၢႆႇၼိူဝ်သေ ၶႃႈႁဝ်းၵေႃႉလဵဝ်ၵေႃႈ ဢမ်ႇပေႉလႆႈၵူၼ်းတင်းၼမ်လႄႈ ဢမ်ႇၸၢင်ႈႁဵတ်းႁိုဝ်။ ၵူၺ်းၵႃႈ ဢၼ်ၶႃႈႁဝ်းလႆႈသူင်ႇၶၢဝ်ႇပၼ်ၼႆႉ ယႃႇပေဢဝ်ၸိုဝ်ႈၶႃႈႁဝ်းဢွၵ်ႇပၼ်လႃးလႃး။ ၵွပ်ႈပိူဝ်ႈၼၼ်လႄႈ လွင်ႈႁုၵ်ႉႁၢႆႉလူင်ၸိူဝ်းၼႆႉ ပဵၼ်ပႃႈၼိူဝ်သင်ႇလူင်းမႃးလႄႈ ဢမ်ႇၸၢင်ႈႁဵတ်းႁိုဝ်ၶႃႈ။ မၢင်ၵေႃႉၵေႃႉၼႆႉ ၶႃႈႁဝ်းလႆႈႁၼ်ၶဝ်မတ်ႉသေ ဢဝ်ၵႂႃႇၼႆႉ ၵႂႃႇၶင်ဝႆႉ ၵႂႃႇၶင်ဝႆႉ ဢမ်ႇပၼ်ၵိၼ်ၶဝ်ႈ 3 ဝၼ်းၵေႃႈမီး၊ ပၼ်ၵိၼ်ၼမ်ႉလၢႆလၢႆၵေႃႈမီး။ ဢၼ်ၼႆႉႁၼ်ယူႇၵေႃႈ လႆႈတၢင်းဢိုၵ်းၼိုၵ်းၸႂ်ၵူၺ်း ဢမ်ႇၸၢင်ႈၸွႆႈလိူဝ်ၵၼ်ၶႃႈ။ ဢၼ်ၼႆႉၶႃႈၼႃႇ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈ ဢၼ်ၶႃႈႁဝ်းလႆႈၵႂႃႇပၢႆႉၼႆႉ တေမီးၵူၼ်းထဝ်ႈယူႇႁႃႈၵေႃႉ ပဵၼ်ၵူၼ်းယိင်းသွင်ၵေႃႉ ၵူၼ်းၸၢႆးသၢမ်ၵေႃႉ။ ဢၼ်ၼႆႉလၢတ်ႈဝႃႈ လုၵ်ႈလၢၼ်ၶဝ်ၼၼ်ႉ ပဵၼ်ၵူၼ်းၼႂ်းသိုၵ်းၶူဝ်းလၢႆးၼႆသေ ၵႂႃႇတီႉမႃးၸႅတ်ႈထၢမ်။ ၵူၼ်းထဝ်ႈၼႆႉ ဢႃႇသၢၵ်ႈ 50 ၶိုၼ်ႈၼိူဝ်လၢႆလၢႆ ဢၼ်ၼႆႉၶႃႈၼႃႇ သမ်ႉၵႂႃႇမတ်ႉႁေ ဢမ်ႇပၼ်ၵိၼ်ၶဝ်ႈ သမ်ႉပၼ်ၵိၼ်ၼမ်ႉၵူၺ်း ဢၼ်ၼႆႉ မၼ်းလီၸဵပ်းၸႂ်တႄႉတႄႉၶႃႈဢေႃႈ။ ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ယူႇၽၢႆႇၼိူဝ်ၼၼ်ႉ ဢမ်ႇၸႂ်ႈတႆးႁိုဝ် ဢၼ်တီႈမႃးၸီႉသင်ႇလူင်းတီႈႁဝ်းၶႃႈတႄႉ ပဵၼ်တႆးၶႃႈ ၼႆၼေႃႈ။ ဢၼ်တီႈမႃးၸီႉသင်ႇလူင်းတီႈႁဝ်းၶႃႈတႄႉ ပဵၼ်တႆးၵူၺ်း။ ၵူၺ်းၵႃႈ ဢၼ်ၸီႉသင်ႇမႃးထႅင်ႈၽၢႆႇၼိူဝ်ၶဝ်ၼၼ်ႉ ပဵၼ်သင်တႄႉ ဢမ်ႇႁူႉၼႆၶႃႈၼေႃႈ။ ဢၼ်ၼႆႉ ၸွင်ႇလီၸဵပ်းၸႂ်ၶႃႈ။ ၵမ်းၼႆႉ ပေႃးဢၼ်ၼေႃႈ ၵဝ်ၶႃႈလၢတ်ႈၵႂႃႇၸိူင်ႉၼႆသမ်ႉ မႂ်းဢဝ်ၸိူင်ႉၼၼ်ဢေႃႈၼႆ ၵူၼ်းဢၼ်ယူႇၼႂ်းမုၵ်ႉၸုမ်းၼၼ်ႉ ဢၼ်ႁၼ်လီၸွမ်းၽူႈမိူၵ်ႈမႆႈၼၼ်ႉၼႆ ၶဝ်တေထၢမ်ဝႃႈ ပေႃးဢမ်ႇၸႂ်ႈလွင်ႈတႄႉ မႂ်းယႃႇမႃးလၢတ်ႈ ဢၼ်ဝႃႈၼၼ်ႉ ပီႈၼွင်ႉၶဝ် ၶိုၼ်းၵႂႃႇထတ်းသၢင်တူၺ်းၶႃႈၼႃႈ၊ ၶိုၼ်းၵႂႃႇထတ်းသၢင်တူၺ်းၶႃႈ။ လွင်ႈၼႆႉ ဢၼ်တီႈလႆႈႁႅမ်တၢႆၵႂႃႇ ပႅတ်ႇၸၢႆးပီၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီၶႃႈၼေႃႈ။ ဝူၼ်ႉတူၺ်းလီလီၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉ ၶႃႈႁဝ်းၶႂ်ႈၼႄး ၶႃႈႁဝ်းၶႂ်ႈပွင်ႉၶႂ်ႈလၢတ်ႈ ဢမ်ႇၸႂ်ႈ။ ၵူၺ်းၵႃႈ လွင်ႈမိူၵ်ႈၸိူဝ်းၼႆႉၼႆႉ ထုၵ်ႇလီႁဵတ်းတေႃႇၵူၼ်းမိူင်းယူႇႁႃႉ။ ၵူၼ်းထဝ်ႈဢမ်ႇမီးတၢင်းၽိတ်းသင် လႆႈမတ်ႉသေဢဝ်ၵႂႃႇၶင် ဢူတ်းၶဝ်ႈဢူတ်းၼမ်ႉၼၼ်ႉ ထုၵ်ႇလီမီးယူႇၶႃႈႁႃႉၼႆ ဢၼ်ၼႆႉၵေႃႈ ၶႃႈၶိုၼ်းၶႂ်ႈထၢမ်တူၺ်း။ သင်ဝႃႈ ပိူင်ပဵၼ်တႄႉမီးတႄႉၼၼ်ႉ မိူၼ်ၸိူင်ႉၼင်ႇ မိူင်းတႆးပွတ်းၸၢၼ်း မိူၼ်ၸိူင်ႉၼင်ႇ ထုင်ႉပွတ်းသၼဵၼ်းၼႆႉ ဢၼ်တီႈသိုၵ်းၶူဝ်းၶဵဝ်လႄႈ ၸုမ်းလေႃးလႄး SSPP ၶဝ် ဢွၼ်ႁူဝ်ထူဝ်းၼႃႈသေ ထူဝ်းလူင်းမႃးၼၼ်ႉ ႁဵတ်းမိူၵ်ႈပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်း မိူၼ်ဝႃႈလဵၼ်ႈ။ ဢၼ်ၼႆႉ ၵွပ်ႈသင်လႄႈ တႆးႁဝ်းၶႃႈၼႆႉ ဢမ်ႇမေႃၽွမ်ႉသဵင်ပဵင်းပၢၵ်ႇၵၼ် သမ်ႉႁၼ် ႁဵတ်းတႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး ႁၼ်ပိူၼ်ႈၶီႇလူတ်ႉၶီႇၵႃးၵေႃႈ သမ်ႉၶႂ်ႈယိူင်ႈပိူၼ်ႈ။ ၵူၺ်းၵႃႈ လွင်ႈငိူဝ်ႈသိူၼ်ႈၼၼ်ႉ ႁဝ်းသမ်ႉဢမ်ႇႁူႉလွၵ်းလၢႆးပိၼ်ႇပႅင်ႇ တႃႇတေႁဵတ်းမိူၵ်ႈတေႃႇၵူၼ်းမိူင်းႁဝ်းၼၼ်ႉၼႆ ႁဝ်းသမ်ႉဢမ်ႇမေႃဝူၼ်ႉၶိုၼ်းတီႈၼႆႈ။ လွၵ်းလၢႆးပၢႆးမၢၵ်ႈမီးၼၼ်ႉ မၼ်းမီးၵူႈလွင်ႈ၊ ဢမ်ႇၸႂ်ႈဝႃႈ မီးဢႃႇၼႃႇၼႂ်းမိုဝ်းယဝ်ႉ တေလႆႈပေႉၵိၼ်ၵူၼ်းမိူင်းၵူၺ်း။ ပေႃးဝႃႈမီးဢႃႇၼႃႇယူႇၼႂ်းမိုဝ်းၼႆ လွၵ်းလၢႆးပၢႆးမၢၵ်ႈမီးၼၼ်ႉ မၼ်းမီးၵူႈတီႈၵူႈတၢင်း။ ၵူၺ်းၵႃႈ ဢမ်ႇၸႂ်ႈလွၵ်းလၢႆးပၢႆးမိူၵ်ႈတေႃႇၵူၼ်းမိူင်းၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်း တေလၢတ်ႈပၼ်ဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သၢင်ႇပီးဢၼ်ဝႃႈၼႆႉ မၼ်းပဵၼ်မီးၵူၼ်းႁူႉၸၵ်းတင်းၼမ်ၶႃႈဢေႃႈ။ ၵူၼ်းဢမ်ႇမီးၽိတ်းမီးၽႆးၶႃႈ ၵူၼ်းၵေႃႉၼႆႉ ဢမ်ႇၵႂႃႇၵဵဝ်ႇၶွင်ႈတင်းတပ်ႉသိုၵ်း RCSS လႄႈ ဢမ်ႇၵႂႃႇၵဵဝ်ႇၶွင်ႈၵၼ်တင်းတပ်ႉသိုၵ်း SSPP ပဵၼ်ၵူၼ်းမိူင်းယူဝ်းယူဝ်း ပဵၼ်ၵူၼ်းမိူင်းသိုဝ်ႈသိုဝ်ႈၶႃႈ။ ၵူၺ်းၵႃႈ SSPP ၼႆႉ ၶႂ်ႈႁႃတၢင်းၽိတ်းမၼ်းၸိူင်ႉႁိုဝ် ဢၢႆႈမိူၼ်ၸိူင်ႉၼင်ႇ ဢၢႆႈယၢဝ်းၼႆႉၶႃႈၼေႃႈ ဢၢႆႈသႃႇလူႇယၢဝ်းၼႆႉၶႃႈၼႃႇ။ မိူဝ်ႈမၼ်းပဵၼ်ၵူၼ်းႁိူၼ်းၵေႃႈ မၼ်းပဵၼ်ၵူၼ်းၶၢၼ်ႉၵူၼ်းပႅတ်ႈလၢႆၼၼ်ႉၼႃႇၼေႃႈ။ ၽိူဝ်ႇဝႃႈလႆႈၵႂႃႇယူႇၼႂ်းမုၵ်ႉၸုမ်း SSPP သမ်ႉပိူၼ်ႈဢမ်ႇဢွပ်ႇဢၢပ်ႈပၼ် မၼ်းမီးဢႃႇၼႃႇၼႂ်းမိုဝ်းသေၵေႃႈ မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းပွတ်းၼႆႉၼႆႉ ႁၢဝ်ႈႁႅင်းတႄႉတႄႉဝႃႈဝႃႈ။ ၵူၼ်းလင်ႁိူၼ်း ၵူၼ်းမီးမွၵ်ႈပၢၵ်ႇပၢႆၼႆႉ ၼႂ်း 100 ပၢႆၼႆႉ မိူဝ်ႈလဵဝ်ၼႆႉ သၢမ်ပုၼ်ႈၼၼ်ႉ တေၵိုတ်းမွၵ်ႈပုၼ်ႈၼိုင်ႈၵူၺ်း။ ဝၢၼ်ႈဢၼ်တေႁၢမ်းၼၼ်ႉၵေႃႈ မီးဝႆႉထႅင်ႈတင်းၼမ်ၼႆၶႃႈ။ ဢၼ်ၼၼ်ႉၵေႃႈ လီလႆႈပွင်ႇၸႂ်ၵၼ်ဢဝ်ၶႃႈယဝ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ၽႂ်ႁဵတ်းလီ ၽႂ်ႁဵတ်းႁၢႆႉ ၽႂ်ႁဵတ်းၸႃႉ ဢၼ်ဝႃႈၼၼ်ႉ လူဝ်ႇလႆႈထတ်းတူၺ်းလီၼႆၶႃႈၼႃႈ။ ၵမ်ႈၽွင်ႈသမ်ႉဝႃႈ ဢမ်ႇၸႂ်ႈလွင်ႈတႄႉဢိူဝ်ႈ ဢမ်ႇၸႂ်ႈလွင်ႈမၼ်ႈမႅၼ်ႈဢိူဝ်ႈ ဢၼ်ဝႃႈၼၼ်ႉ မႂ်းမိုၼ်းတႃၵႂၢင်ႈၵႂၢင်ႈ မိုၼ်းတႃၵႆၵႆ ယႃႇဢဝ်ၸႂ်ငိူဝ်ႈမၼ်းၼၼ်ႉ ဢွၵ်ႇမႃးတေႃႇတူဝ်ႈပိူၼ်ႈၶိုၼ်းၼႃႈ တေလၢတ်ႈၼႄ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 14 ၼၼ်ႉၶႃႈၼေႃႈ။ ၸုမ်းသိုၵ်းလေႃးလႄး SSPP ဢဝ်တၢႆၵူၼ်းမိူင်း မၢပ်ႇၼႄဝႃႈ ပဵၼ်ၵူၼ်းတၢင်ႇမၢပ်ႇပၼ်သိုၵ်း RCSS/SSA မိူဝ်ႈၼႂ်းဝၼ်းထီႉ 8 5 လိူၼ် ပီ 2025 ၼၼ်ႉ ၸုမ်းသိုၵ်းလေႃးလႄး SSPP ၶဝ်ႁႅမ်တၢႆပႅတ်ႈၵူၼ်းမိူင်းၵေႃႉၼိုင်ႈ တီႈထုင်ႉသၼဵၼ်း ၸႄႈဝဵင်းပၢင်လူင် ၸိုဝ်ႈႁွင်ႉဝႃႈ ၸၢႆးလိင်ႇၵေႃႈဝႃႈ ႁွင်ႉၸၢႆးၼၼ်ႇတႃႇၵေႃႈဝႃႈ ၸၢႆးပီးၵေႃႈဝႃႈ မၢပ်ႇၼႄဝႃႈ မၼ်းၸၢႆးပဵၼ်ၵူၼ်းတၢင်ႇမၢပ်ႇပၼ်သိုၵ်း RCSS/SSA ၼႆဝႃႈၼႆ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈပွင်ႇၶၢဝ်ႇၼႄဝႃႈ မိူဝ်ႈပူၼ်ႉမႃးပႆႇႁိုင်သင်ၼႆႉ ၸုမ်းသိုၵ်းၶူဝ်းၶဵဝ် SSPP တီႉၺွပ်းဢဝ်ၸၢႆးလိင်ႇ ႁွင်ႉၸၢႆးၼၼ်ႇတႃႇ ႁိုဝ် ၸၢႆးပီးၼႆႉၶႃႈၼေႃႈ ဢၼ်ပဵၼ်လုၵ်ႈမႄႈထဝ်ႈဢိင်ႇ ယူႇဝၢၼ်ႈၼႃးၸိုၼ်း ဢိူင်ႇၽွင်းသႅင် ၸႄႈဝဵင်းပၢင်လူင်ၼၼ်ႉသေ ၵႂႃႇဢေႃႈ။ လွင်ႈတၢင်းမၼ်းတႄႉ ၸၢႆးလိင်ႇၼႆႉ ပႃးၵႃးမၼ်းသေ လုၵ်ႉတီႈပၢင်လူင် တေမိူဝ်းတၢင်းသူၼ်မၼ်း တီႈဝၢၼ်ႈၼမ်ႉသိမ်ႇၼၼ်ႉဢေႃႈ။ မိူဝ်ႈထိုင်တီႈၵိဝ်ႇလႅင်း ႁိမ်းသၼဵၼ်းၼၼ်ႉ မၼ်း မိူဝ်းၺႃးသိုၵ်းၶူဝ်းၶဵဝ်ၶဝ် ပႂ်ႉဝႆႉလႄႈ သိုၵ်းၶူဝ်းၶဵဝ် SSPP ၶဝ် ႁႄႉမၼ်းၵိုတ်းသေ ပႂ်ႉႁဵတ်းသင်တီႈမၼ်း မၼ်းၸၢႆးၵေႃႈ ၸင်ႇၶိုၼ်းႁေႃႈၵႂႃႇမၼ်းပူၼ်ႉၵႂႃႇ။ သိုၵ်းၶူဝ်းၶဵဝ်ၶဝ်သမ်ႉ ၶိုၼ်းၸွမ်းႁွင်ႉမၼ်းႁႂ်ႈၵိုတ်းၼႆလႄႈ မၼ်းၸၢႆး တေဢမ်ႇငိၼ်းလႄႈ ဢမ်ႇလႆႈၵိုတ်းၼႆၶႃႈယဝ်ႉ။ ၵမ်းၼၼ်ႉ သိုၵ်းၶူဝ်းၶဵဝ်ၶဝ် ၸင်ႇၸီႉသင်ႇ ႁႂ်ႈၵူၼ်းၶဝ် ဢၼ်ပႂ်ႉၽၢႆႇၼႃႈၼၼ်ႉ တီႉယွပ်းမၼ်းၸၢႆး မၢပ်ႇၼႄဝႃႈ မၼ်းၸၢႆးၼႆႉ တၢင်ႇမၢၵ်ႇပၼ်သိုၵ်းၶူဝ်းလၢႆးၼႆသေ ၶဝ်တီႉယွပ်းဢဝ်မၼ်းၸၢႆးၵႂႃႇၸူးတီႈ ၸဝ်ႈသေႃးၼႆဢေႃႈ။ ၸဝ်ႈသေႃးၼႆႉ မၼ်းယူႇတီႈလႂ်တႄႉၵေႃႈ ပႆႇႁူႉလီလီၶႃႈၼႃႇ။ ၸဝ်ႈသေႃးၼႆဢေႃႈ။ ၶဝ်တေပေႃႉထုပ်ႉၸႅတ်ႈထၢမ်မၼ်းႁႅင်းၶႃႈယူဝ်ႉ ၸင်ႇလႆႈတၢႆၵႂႃႇ မိူဝ်ႈၼႂ်းဝၼ်းထီႉ 9၊ 5 လိူၼ် ပီ 2025 ၼႆႉဢေႃႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈၼႄထႅင်ႈဝႃႈ ငိုၼ်းဢၼ်မၼ်းပႃးၵႂႃႇ 100,000 ပျႃးၼၼ်ႉၵေႃႈ ၶဝ်သိမ်းဢဝ်ပႅတ်ႈဢေႃႈ။ ၵေႃႉဢၼ်ဢွၼ်ႁူဝ်တီႉယွပ်းမၼ်းၸၢႆးၵႂႃႇပၼ် ၸဝ်ႈသေႃးၼၼ်ႉ ပဵၼ်ၸဝ်ႈၸႄႈဝဵင်း ၸိုဝ်ႈႁွင်ႉဝႃႈ ၸၢႆးၶွင်ႇၼႆဢေႃႈ။ လိူဝ်ၼၼ်ႉ သိုၵ်းၶူဝ်းၶဵဝ်ၶဝ် ပၢႆသိမ်းဢဝ်ပႃးၵႃးၸၢၵ်ႈထႆသူၼ် လမ်းၼိုင်ႈ သွင်လမ်း၊ ယွၼ်းၼွမ်းၶႃႈ၊ ၵႃးၸၢၵ်ႈထႆသူၼ် လမ်းယႂ်ႇသွင်လမ်း၊ ၸၢၵ်ႈထႆဢွၼ်ႇၼိုင်ႈလမ်း၊ ၵႃးၽူဝ်းဝီးၼိုင်ႈလမ်းလႄႈ ၶိူင်ႈၸၢၵ်ႈဢိၵ်ႇ ၶူဝ်းႁိူၼ်းၶူဝ်းယေးထႅင်ႈလၢႆလၢႆလွင်ႈ ၵိုင်ႇၵႃႈၶၼ် 2000 သႅၼ်ပၢႆ ၼၼ်ႉလူးၵွၼ်ႇဢေႃႈ။ ဢၼ်ပဵၼ်ၸၢႆးလိင်ႇၼႆႉ ယၢမ်ႈႁၢပ်ႇၵၢၼ်ၼႂ်းတပ်ႉသိုၵ်းၸိုင်ႈတႆး RCSS ပဵၼ်သိုၵ်း 5 ပီသေ ၵိုတ်းလိုဝ်ႈမေႃႈပေႃးမႃး ယူႇႁိူၼ်းၸမ် 3 ပီယဝ်ႉၶႃႈ ၼႆယဝ်ႉ။ ၸၢႆးလိင်ႇၼႆႉ ၵမ်ႈၽွင်ႈႁွင်ႉၸၢႆးၼၼ်ႇတႃႇ၊ မၢင်ၸိူဝ်းႁွင်ႉမၼ်းၸၢႆးပီး ၼႆသေ လွင်ႈသိုၵ်းၶူဝ်းၶဵဝ် SSPP တီႉယွပ်းၵႂႃႇၼႆႉ လႆႈႁူႉဝႃႈ ၸိူဝ်းပဵၼ်ပေႃႈမႄႈပီႈၼွင်ႉမၼ်းၸၢႆး ၶိုၼ်းၵႂႃႇထၢမ်ႁႃငိုၼ်းသေတႃႉ ၽၢႆႇသိုၵ်းလေႃးလႄး SSPP ၶဝ်သမ်ႉဝႃႈ လႆႈဢဝ်တၢႆယဝ်ႉ ၼႆၶႃႈ ၼႆၶေႃႈလဵဝ်ၵူၺ်း ၼႆယူႇယဝ်ႉ။ တႆးလွတ်ႈလႅဝ်း မၼ်းပဵၼ်ႁိုဝ်ၶႃႈ။ ဢၼ်ၼႆႉ လွင်ႈတႄႉႁိုဝ် လွင်ႈဢမ်ႇတႄႉၼႆ ပီႈၼွင်ႉၶဝ် ၵူၼ်းမိူင်းၼႂ်းပိုၼ်ႉတီႈ တိုၼ်းႁူႉလီၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈပိူၼ်ႈႁဵတ်းသိုၵ်း ယၢမ်ႈႁဵတ်းသိုၵ်းၵဝ်ႇမႃးၸိူဝ်းၼၼ်ႉႁေ သမ်ႉၵႂႃႇမတ်ႉပေႃႉထုပ်ႉပိူၼ်ႈ ထိုင်ပေႃးလႆႈသဵင်ႈသၢႆၸႂ်ၵႂႃႇၼၼ်ႉၼႆ SSPP ၼႆႉ လႆႈဝႃႈ ၸႂ်သတ်းႁႃႉ ၸႂ်ၵူၼ်းၼႆ ဢၼ်ၼႆႉ ပေႃးဝႃႈ ၽၢႆႇ RCSS ၶဝ် တိုၵ်ႉယွမ်းပၼ်ၶဝ်ႁဵတ်းၸိူင်ႉၼႆယူႇတိၵ်းတိၵ်း ပေႃးၼႆၸိုင် ပေႃးတိုၵ်ႉယွမ်းပၼ်ၶဝ်ႁဵတ်းတေႃႇၵူၼ်းမိူင်းႁဝ်းၶႃႈ ၸိူင်ႉၼႆယူႇတိၵ်းတိၵ်းၼႆၸိုင် ၵဝ်ၶႃႈႁၼ်ထိုင်ဝႃႈ ၵဝ်ၶႃႈႁၼ်ထိုင်ဝႃႈ တၢင်းၼႃႈၼႆႉ ၵူၼ်းမိူင်းတီႈဢၼ်သူယၢမ်ႈထိုင်လႄႈ ဢၼ်ပဵၼ်ၵူၼ်းသိုၵ်းသူၼၼ်ႉ တိုၼ်းတေဢမ်ႇၶႂ်ႈႁဵတ်းသိုၵ်း RCSS၊ တိုၼ်းဢမ်ႇၶႂ်ႈၶဝ်ႈႁၢပ်ႇထၢမ်းၵၢၼ်ၼႂ်း RCSS ၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၼၢမ်ယွၵ်ႈတွင်ႈဢဝ်ၼၢမ်ဝူင်ႇ ဢၼ်ပိူၼ်ႈဝႃႈၼၼ်ႉၶႃႈ၊ ၼၢမ်ၸူၵ်ႉတွင်ႈဢဝ်ၼၢမ်လူဝ်ႇလႄႈ ဢဝ်ၼၢမ်ဝူင်ႇ ဢၼ်ဝႃႈၼၼ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ၵေႃႉလႂ်ႁဵတ်းမိူၵ်ႈ ၵေႃႉလႂ်ႁဵတ်းလိူင်ႇ ၸဝ်ႈႁိုဝ်ၶုၼ်ၵေႃႈယဝ်ႉ သူၸဝ်ႈ ၸုမ်းမႅၼ်ႈပိုၼ်လႄႈ ဢၼ်ၵႂႃႇသွၼ်ႁဵၼ်းမႃးၼွၵ်ႈမိူင်းၼၼ်ႉ မၢၵ်ႇၵွင်ႈ ပွႆႇၶဝ်ႈဢွၵ်ႇဢေႃ ၵူၼ်းငိူဝ်ႈ ၵူၼ်းၵႅၵ်ႉ ၵူၼ်းပႅတ်ႈလၢႆၼႆႉ ဢမ်ႇမီးဝူတ်ႈမီးတၢမ်ၶႃႈ။ တေလႆႈၸၢမ်ႇၵႂႃႇမိူင်းၼိၵ်ႈပၢၼ်ႇၵွၼ်ႇၶႃႈဢေႃႈ။ သင်ဝႃႈၵေႃႉလႂ် ပဵၼ်ၵေႃႉႁတ်းဢဝ်တၢႆ ပဵၼ်ၵေႃႉဢဝ်တၢႆလႆႈၼႆ ၵုသူဝ်ႇၵၢမ်ႇၼၼ်ႉ ပဵၼ်ၵူၼ်းၵုသူဝ်ႇၵၢမ်ႇလီ ဢမ်ႇလႆႈႁဵတ်းတၢင်းၽိတ်းသင်။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇႁဵတ်းၸိူင်ႉၼၼ် ပေႃးၼႆၸိုင် ၸဝ်ႈၼၼ်ႉၸဝ်ႈၼႆႉ ၸႂ်ႉဢႃႇၼႃႇမိူၵ်ႈ ႁဵတ်းမိူၵ်ႈတေႃႇၵူၼ်းမိူင်း ယၢမ်ႈပဵၼ်ၵူၼ်းၼႂ်း RCSS ဢမ်ႇၼၼ် လုၵ်ႈလၢင်းၵၢင်တဝ်ႈ ပိူၼ်ႈၵႂႃႇႁဵတ်းသိုၵ်း RCSS မိူဝ်ႈလဵဝ်ဢမ်ႇယူႇၼႂ်း RCSS ၵေႃႈ ၶဝ်တိုၵ်ႉတီႉယွပ်းဢဝ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းပိူၼ်ႈၵႂႃႇယူႇၼၼ်ႉၼႆ ၶႃႈႁဝ်းဝူၼ်ႉဝႃႈ လွင်ႈတၢင်းၸိူဝ်းၼႆႉၼႆ လီလႆႈဝူၼ်ႉၵႂၢင်ႈၵႂၢင်ႈ လီလႆႈဝူၼ်ႉၵႆၵႆႁေ RCSS မီးၸုမ်းမိုၼ်ႇ ဢမ်ႇမီးၸုမ်းမႅၼ်ႈပိုၼ်မိူၼ်ၸိူင်ႉၼင်ႇၼႂ်းၸုမ်းၶူဝ်းၶဵဝ်ၶႃႈႁႃႉ။ ဢၼ်ၼႆႉလီလႆႈၵဵပ်းယဝ်ႉၶႃႈ၊ ဢမ်ႇလီလႆႈပွႆႇဝႆႉယဝ်ႉၶႃႈ၊ ၵဵပ်းပႅတ်ႈၶႃႈၼႃႈ။ ပႃၼိုင်ႈတူဝ်ၼႆႉ ႁဝ်းမီးပႃယူႇသႃႉၼိုင်ႈၼႆႉ ဢၼ်တေႁဵတ်းႁႂ်ႈပိူၼ်ႈၼဝ်ႈတင်းမူတ်းၼၼ်ႉ မီးယူႇတူဝ်လဵဝ်ၼႆႉ ႁဝ်းလီလႆႈဢဝ်ဢွၵ်ႇပႅတ်ႈယဝ်ႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈတႄႉပဵၼ်ၵူၼ်းမိူင်းဝႆႉၶႃႈ၊ ၵဝ်ၶႃႈတႄႉဢမ်ႇမီးဢႃႇၼႃႇသင်ၼႂ်းတပ်ႉသိုၵ်း။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ဢွၵ်ႇမႃးထႅင်ႈၵေႃႈ မီးတင်းၼမ်၊ ၵမ်ႈၽွင်ႈ ဢမ်ႇမေႃထတ်းၶၢဝ်ႇ ဢမ်ႇမေႃထွမ်ႇၶၢဝ်ႇသင်သေၸိူဝ်းၼႆႉ တႃႇတေႁဵတ်းႁႂ်ႈႁဝ်းၶႃႈၸိူဝ်းၼႆႉ ၵႂႃႇသႂ်ႇႁၢႆႉပၢႆသီၸုမ်း RCSS ၵေႃႈမီးတင်းၼမ်။ ၵူၺ်းၵႃႈ ၸႃႉၶဝ်ၸိူဝ်းၼႆႉ ဢမ်ႇႁတ်းပျႃးၼႃႈ ဢမ်ႇႁတ်းပျႃးတႃ လႄႈ ဢၼ်တီႈဝႃႈ RCSS ႁဵတ်းၽိတ်းၸိူင်ႉၼၼ်ၸိူင်ႉၼႆႁေ ယဝ်ႉထၢမ်တီႈမၼ်း ထၢမ်ဝၼ်းထီႉမၼ်း ဢမ်ႇတွပ်ႇလႆႈ။ ၸႃႉၼႆႉ တေမႃးႁဵတ်းႁႂ်ႈၵဝ်ၶႃႈၸၢႆးဝၼ်း ယွင်ႈမႃးႁေၵႂႃႇလႃႇသိုၵ်းၶူဝ်းလၢႆး ဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၽၢၵ်ႇထိုင်ဢိတ်းၼိုင်ႈ တေႁဵတ်းသင်ၼႆၵေႃႈ ႁႂ်ႈမၼ်းတႅတ်ႈတႅတ်ႈတေႃးတေႃးဢိတ်းၼိုင်ႈၶႃႈၼႃႈ။ ပေႃးၵဝ်ၶႃႈထၢမ်ၵႂႃႇ တွပ်ႇဢမ်ႇလႆႈၼႆ ယႃႇပေလၢတ်ႈၶႃႈ ၵႂၢမ်းၼႆႉၼႃႈ။ ဢၼ်ၼႆႉၶႃႈ ၶႃႈပဵၼ်ၵူၼ်းသိုဝ်ႈ လၢတ်ႈသိုဝ်ႈတွပ်ႇသိုဝ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ မၼ်းတိုၼ်းဢမ်ႇမီးလွင်ႈတၢင်းသင်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉယူႇၼၼ်ႉ ၵွပ်ႈပိူဝ်ႈဝႃႈ ၵၢၼ်သိုၵ်းၵၢၼ်မိူင်း ႁဝ်းၶႃႈဢမ်ႇမေႃထတ်းသၢင် ႁဝ်းၶႃႈဢမ်ႇႁူႉၼႆ ႁဝ်းတေလၢတ်ႈၵႂႃႇ ၸိူဝ်းလိူဝ်ၸိူဝ်းၵိူဝ် မၼ်းၵေႃႈဢမ်ႇပဵၼ်လႆႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈယူႇၼႆႉ မၼ်းပဵၼ်ဝႆႉလွင်ႈလဵဝ် ႁိုဝ် ဢမ်ႇၸႂ်ႈလွင်ႈလဵဝ်ၼႆ ၶိုၼ်းၵႂႃႇထတ်းၵၼ်တူၺ်းၶႃႈၼႃႈ။ ၵူၺ်းၵႃႈ ပေႃးၶႃႈႁဝ်းၶဝ်ႈၵႂႃႇထၢမ်တူၺ်းတႄႉတႄႉၼႆ တွပ်ႇၶႃႈႁဝ်းႁႂ်ႈလႆႈၵႃႈၼၼ်ႉၵူၺ်းၶႃႈ။ ၼႆႉၵေႃႈ ပဵၼ်ငၢၼ်းသိုၵ်း ဝၼ်းထီႉ 13 လိူၼ်ထူၼ်ႈ 5 2025 ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉမႃးတုၵ်းတၵ်ႉၵၼ်ၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈတီႈမီးၽူႈယိင်းၵေႃႉၼိုင်ႈ ဢွၵ်ႇမႃးႁၢႆႉႁၢႆႉႁွင်ႉႁွင်ႉသေ လၢတ်ႈဝႃႈ ပီႈဢၢႆႈမၼ်းထုၵ်ႇၺႃးၶႃႈတၢႆ ဢၼ်ဝႃႈၼၼ်ႉၶႃႈၼႃႈ။ ပေႃးဝႃႈ ပီႈဢၢႆႈမၼ်းထုၵ်ႇၺႃးၶႃႈတၢႆ ဢၼ်ဝႃႈၼၼ်ႉၼႆၸိုင် ၶဝ်တႄႉ ၶႂ်ႈပၼ်တၢၼ်ႇထိုင်ဝႃႈ ဝၢၼ်ႈလႂ် ဢိူင်ႇလႂ် ဝဵင်းလႂ် ၼႆၶႃႈၼေႃႈ။ ၶႂ်ႈလၢတ်ႈပၼ် ၸႄႈၸႅင်ႈလႅင်း လွင်ႈတီႈဝႃႈ တင်းတပ်ႉၸိုင်ႈတႆးၶႃႈ ၵႂႃႇႁႅမ်တၢႆ ပီႈဢၢႆႈမၼ်းၼၢင်း ဝႃႈၼၼ်။ မၼ်းလၢတ်ႈထႅင်ႈဝႃႈ တီႈလႂ် ပေႃးမီးၶူဝ်းၶဵဝ် ယႃႇပေယူႇ ပီႈၼွင်ႉၵူၼ်းမိူင်းတႆး ဢွၵ်ႇၵၼ်ပၢႆႈသဵင်ႈ ဝႃႈၼၼ်ၶႃႈၼႃႈ။ ၶဝ်ၵေႃႈ တႃႇၶႂ်ႈႁူႉဝႃႈ ပီႈၼၢင်းၵေႃႉၼၼ်ႉ ၸိုဝ်ႈသင် ယူႇၵႃႈလႂ် ယူႇဝၢၼ်ႈလႂ် ၸႃႇတိ ပဵၼ်ၵူၼ်းတီႈလႂ် လႄႈ ပီႈဢၢႆႈမၼ်း တီႈထုၵ်ႇၺႃးႁႅမ်တၢႆၼၼ်ႉ တီႈၵႃႈလႂ် လႄႈၵေႃႈ ၼႂ်းတပ်ႉၸုမ်းဢၼ်လႂ်ၵေႃႈ ႁႅမ်တၢႆ ၸိုဝ်ႈၵူၼ်းႁႅမ်တၢႆ ပဵၼ်ၽႂ် ႁႂ်ႈတင်ႈဝႆႉ ၸႄႈၸႅင်ႈလႅင်းၼေႃႈ။ ဢၼ်ၼႆႉၼႆႉ ၸင်ႇလၢတ်ႈၵႂႃႇလွႆးလွႆး ဢမ်ႇမီးတီႈၵႂႃႇတီႈမႃး လႄႈဝႃႈ ပီႈဢၢႆႈၶႃႈၼၢင်း ထုၵ်ႇႁႅမ်တၢႆ ၸိူင်ႉၼၼ်ၸိူင်ႉၼႆဝႃႈ။ ယဝ်ႉၵေႃႈ သမ်ႉလၢတ်ႈဝႃႈ ပဵၼ်ဝၢၼ်ႈလႂ် တီႈလႂ်ၵေႃႈ သမ်ႉလၢတ်ႈမႃး ၸိူင်ႉၼႆၼႆႉၸိုင် ဢၼ်ၵူၼ်းတႆးၶႃႈၵေႃႈ ပီႈၼွင်ႉၵူၼ်းမိူင်းၶႃႈၵေႃႈ ဢွၼ်ၵၼ်သျႄး ဢွၼ်ၵၼ်တင်ႈ ဢွၼ်ၵၼ်ဝႃႈ ၵူႈ 300,000 ပိူင် လႃႈလႃႈ ပွင်ႉပွင်ႉ ထႃႈထႃႈ သႄႉသႄႉ ၼႄႉၼႄႉ ၼႆႉ တပ်ႉသိုၵ်းတႆးႁဝ်း ဢမ်ႇၵိုတ်းဢမ်ႇမိူဝ်ႈသင်။ ယဝ်ႉၵေႃႈ ၵမ်းၼၼ်ႉဝႃႈ ၸဝ်ႈၼႃႈတီႈတပ်ႉသိုၵ်းတႆးၵေႃႈ ၵၢၼ်ၸၢတ်ႈတူဝ်ၼႆႉ ၼၢင်းယိင်း ဢႃႇယု 12 ၶူပ်ႇဝႃႈ ၸိူင်ႉၼၼ်ၸိူင်ႉၼႆဝႃႈ။ ၶဝ်ဢၢမ်းတႄႉ လွင်ႈတီႈသူၸဝ်ႈ ဢွၼ်ၵၼ်တင်ႈ ဢွၼ်ၵၼ်သျႄးၼႆႉ ဝၼ်းၼႆႉတႄႉ ၶႂ်ႈလၢတ်ႈသိုဝ်ႈသိုဝ်ႈဝႃႈ ဢီးလူတပ်ႉသိုၵ်းၸိုင်ႈတႆး SSPP ၶႃႈၵူၺ်းၶႃႈၼႃႈ။ ဢီးလူတႄႉတႄႉ တင်းတင်းတီႈၶတ်းၸႂ်ႁဵတ်းလွင်ႈလီ ၶတ်းၸႂ်ပူၵ်းပွင်ပၼ် ၸုမ်းၼွင်ႉပွင်ပဵၼ်လႆႈ ၶတ်းၸႂ်ၸုမ်းမၼ်ႈ တွၼ်ႈတႃႇၸိူဝ်ႉၶိူဝ်းႁဝ်း ယူႇၼႂ်းၵၢင်မိူင်းသေ တေႃႇသူႈၵူႈတၢင်း ပီႈၼွင်ႉၵူၼ်းမိူင်း ၵမ်ႈၽွင်ႈၵေႃႈ ဢမ်ႇပွင်ႇၸႂ် လႃႈလႃႈသႄႉသႄႉ ပွင်ႉပွင်ႉၼႄႉၼႄႉ သင်ဝႃႈ တင်းတပ်ႉသိုၵ်းၸိုင်ႈတႆး SSPP ၶႃႈၼႆႉ ဢမ်ႇႁဵတ်းၵၢၼ်တႃႇၸိူဝ်ႉၶိူဝ်း တႃႇၸိူဝ်ႉၸၢတ်ႈ တႃႇဝၢၼ်ႈမိူင်းတႄႉတႄႉၼႆၸိုင် လွင်ႈသုၵ်ႉယုင်ႈဢူၼ်ႈၵဝ်းၼၼ်ႉ မၼ်းမိပ်ႇမႃး ၵူႈၽၢႆႇၵူႈတၢင်းတႄႉ ၶႃႈယုမ်ႇယမ်ဝႃႈ ၶဝ်ၸဝ်ႈ တိုၼ်းတေဝၢင်းၵွင်ႈၵၢင်ႇသေ ႁဵတ်းပျီႇတူႉၸိတ်ႉႁေ ဢဝ်ငမ်းယဵၼ် ႁဵတ်းၵၢၼ်ပၢႆးဝၢင်းမီး လီပေႃးၵႃႈႁိုဝ် ၸႂ်ႈႁႃႉ။ တင်းတင်းတီႈႁဵတ်းယူႇႁဵတ်းလီၵေႃႈ ၵူၼ်းမိူင်းၵမ်ႈၽွင်ႈၵေႃႈ ဢမ်ႇႁၼ်လီ သႄႉသႄႉၼႄႉၼႄႉ တၢင်ႇတၢင်းၽိတ်းသႂ်ႇ ဝၼ်းဝၼ်းၶိုၼ်းၶိုၼ်း။ ယဝ်ႉၵေႃႈ လႆႈတေႃႇသူႈၵူႈၶဵၼ် ၵူႈၽၢႆႇၵူႈတၢင်း တင်းသွင် တင်းႁွင်ႇ တင်းၸၢၼ်း တင်းတူၵ်း တင်းဢွၵ်ႇ လႆႈတေႃႇသူႈၵူႈၽၢႆႇၵူႈတၢင်း။ ဢၼ်ၼႆႉၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈ သူၸဝ်ႈပဵၼ်ၵူၼ်းမဵဝ်းႁိုဝ်ၼေႃႈ ပေႃးဢမ်ႇၸၢင်ႈမေႃဝူၼ်ႉ ထတ်းထွင်တူၺ်းလွင်ႈပဵၼ်သင်သေၶႃႈၼေႃႈ။ ပေႃးပဵၼ်ၸုမ်းသူထုၵ်ႇၺႃးသႄႉၼႄယႃႉၵဝ်းမိူၼ်ၼႆတႄႉ ၶႃႈယုမ်ႇယမ်ဝႃႈ ၸုမ်းသူၼၼ်ႉ တေၵူတ်ႇပၢၼ်းၵၼ်ၼႆ မိူဝ်ႈလႂ်ၵေႃႈၼၼ်ႉ။ တူဝ်လႃႈ မိူဝ်ႈပီၵၢႆပီဢွၼ် မီးၵဝ်ၶႃႈၵေႃႉလဵဝ်ၵူၺ်း မႃးဢွၵ်ႇလၢတ်ႈ လၢတ်ႈလၢႆႉသူတ်းၼႆႉၸိုင် ႁႅင်းၵမ်ႉထႅမ်လႄႈ ၵူၼ်းပၼ်ႁႅင်းသူ သမ်ႉပေႃးႁၢႆၵႂႃႇတင်းၼမ်တင်းလၢႆ။ ၼႆႉသမ်ႉဝႃႈ တင်းၵူၼ်းၶွင်ၼၼ်ႉ ပွႆႇၵူၼ်းသႄႉၼႄး ႁႅင်းပွတ်းသူၼႆၸိုင် ၵူၼ်းပဵၼ်သိပ်းပဵၼ်သၢဝ်း ဢၢႆႈပၼ်ငိုၼ်းလိူၼ်ၼႆႉ သႄႉၼႄးၼႆၸိုင် ၸုမ်းသူၶဝ်ၼႆႉ မီးလွင်ႈယိူၼ်ႉၵၼ်ႈ ပဵင်းၵၼ် တပ်ႉသိုၵ်းတႆးၶဝ် ပွတ်းၶွင်ၶဝ်ယူႇ။ ၼႂ်းယူႇၵၢင်မိူင်းၼႆႉ လႆႈတေႃႇသူႈ ၵူႈၽၢႆႇၵူႈတၢင်းၼႆႉ သမ်ႉထုၵ်ႇၺႃးၵူၼ်းၶိူဝ်းလဵဝ်ၵၼ်ၼႆႉ သႂ်ႇႁၢႆႉပၢႆႉသီၵၼ် ၵဝ်ၼႄႇၵူႈသမ်ႇသႅၼ်းပိူင်ၸိူဝ်းၼႆႉ ပေႃးၶဝ်ၸွမ်းႁၵ်ႉၸိူဝ်း ၸႃႉႁၵ်ႉၸိူဝ်းၶိုၼ်း ၶဝ်တေႁဵတ်းတီႈသင် တၢင်းတၢင်းတေႁဵတ်း ႁိုဝ် ပေႃးတမ်ႇလႆႈၵၼ် ယွမ်းႁပ်ႉတမ်ႇလႆႈ လွင်ႈၵမ်ႉထႅမ်သင်ၸိူဝ်းၼႆႉ ဢဝ်ႁဵတ်းပဵၼ်လုၵ်ႈၸိူဝ်းလႄႈ ဢဝ်ငိၼ်းၶႅၼ်းယေး ဝၢင်းၵွင်ႈၵၢင်ႇပၼ်မႃးၼႆႉ ယဝ်ႉၵေႃႈ ႁဵတ်းၵိၼ်ၵၼ် ပႆႇလွင်ႈမီးၸိူဝ်း ပဵၼ်ၸိူဝ်းၵူႈၸုမ်းၸုမ်း မႃးႁဵတ်းၵၢၼ်ႁႂ်ႈမၼ်းလီ။ ဝၼ်းဝၼ်းၼႆႉ ၶဝ်ႁၼ်ၼႆႉ မိူဝ်ႈဝႃးၵေႃႈၼင်ႇၼၼ် ဝၼ်းသိုၼ်းၵေႃႈၼင်ႇၼၼ် သမ်ႉလၢတ်ႈဝႃႈ ဢၢႆႈတႆးမိူင်းၼႆႉ ၶေႃႈၼႆႉ သႄႉၼႄႇ ယႃႉလွင်ႈၶွမ်ႇႁူမ်ႈတႆးႁဝ်းဢႃႈ သႄႉၼႄႇ တင်းဝၼ်းတင်းဝၼ်းဢႃႈ။ ၵူႈဝၼ်းၼႆႉ ၵဝ်ၶႃႈပဵၼ်ၵူၼ်းမႃး ယွၼ်းႁႂ်ႈသူၵိုတ်းယင်ႉလွင်ႈသႄႉၼႄႇဢႃႈ။ ၵဝ်ၶႃႈမႃးသႄႉၼႄႇသူဝႃႈၼႃႇ သူဝူၼ်ႉတူၺ်းၶႃႈလူး။ ဢၢႆႈသူပ်းၵီႈၼႆႉၶႃႈၼေႃႈ။ ဢၢႆႈသူပ်းယွၼ်ႇ ဢၢႆႈသူပ်းယွၼ်ႇၼႆႉ ဢွၵ်ႇမႃးၵႄႈၶၢဝ်ႇပၼ်ၵူႈလွင်ႈလွင်ႈၶႃႈၼႃႇ။ မၼ်းသမ်ႉထၢမ်ႁဵတ်းသင်လႃႇဝႃႈ ၼႂ်းၼႃႈတီႈလႂ် ပိူၼ်ႈဢဝ်ၵူၼ်းတၢႆ တႃမၼ်းဝွတ်ႇၼႆႉ တႃမၼ်းမီးမွၼ်းၼႆႉ ပေႃးၶဝ်ဝႃႈၸိူင်ႉၼႆ သမ်ႉတေၽိတ်းၸႂ်ၵႂႃႇၼၼ်ႉၼေႃႈ။ ဢၼ်မၼ်းဝႃႈ လွင်ႈတႄႉၼႆႉ ၵဝ်လူင်းၼႂ်းပိုၼ်ႉတီႈ သူဢမ်ႇႁၼ်ၼႂ်းပိုၼ်ႉတီႈ။ မိူၼ်ၸိူင်ႉၼင်ႇ ဢၼ်ပိူၼ်ႈဢဝ်ၵူၼ်းတၢႆ ၼႂ်းၸႄႈဝဵင်းပၢင်လူင်ၼႆႉ မိူၼ်ၸိူင်ႉၼင်ႇ ထုင်ႉသၼႄးၼႆႉ တွင်းမႂ်းလႆႈဢွၵ်ႇၶၢဝ်ႇပႃး။ ယဝ်ႉ ဢၼ်တီႈပိူၼ်ႈၵၼ်ႉၸၼ်လူလၢႆ ၼၢင်းယိင်းဢွၼ်ႇ တီႈမိူင်းၵိုင်ၼၼ်ႉ မႂ်းၵေႃႈဝႃႈ ပိူၼ်ႈသႂ်ႇႁၢႆႉပၢႆႉသီ မၼ်းပႆႇၺႃးမႄႈမႂ်းႁႃႉတေႃႈ။ ဝႃႈလႃႈၵေႃႈ မႄႈမႂ်းၵႂႃႇယူႇဝႆႉၼႂ်းၼၼ်ႉ ႁႂ်ႈပဵၼ်မႄႈမၢၵ်ႇလမ်လႄႈ မႂ်းဢမ်ႇၽိတ်းၸႂ်သင်ႁႃႉတေႃႈ။ ပေႃးတေထၢမ်ၸိူင်ႉၼႆ မႂ်းၵေႃႈသမ်ႉတေၽိတ်းၸႂ်ၵွၼ်ႇၼေႃႈ။ ဢၼ်တီႈမႂ်းဢမ်ႇသႄႉၼႆႉ မႂ်းတွင်းလႆႈယူႇႁႃႉ ဝၼ်းထီႉၵႃႈႁိုဝ်။ ဝၼ်းထီႉ 27 28 29 30 ၼႂ်းလိူၼ်ပူၼ်ႉမႃးၼႆႉၵူၺ်း ၼႂ်းလိူၼ်ထီႉ 4 ၼၼ်ႉၵူၺ်း ဢၼ်မႂ်းဢွၵ်ႇမႃးလၢတ်ႈယွမ်းၼွမ်းႁေၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ႁၼ်ၸႂ်ပွင်ႇၸႂ်ၼိူဝ်တပ်ႉသိုၵ်း SSPP ဢၼ်ႁဵတ်းၵၢၼ်တိုၵ်းၵူဝ်းၵၢင်ႉႁေ ပိူၼ်ႈလမ်းမၼ်းသူ တေဢဝ်ၼမ်ႉပွင်မႃးထိုင်သႅင်ၵႅဝ်ႈၼႆႉ တမ်ႉလႆႈၵိုတ်း တမ်ႉလႆႈလိုဝ်ႈႁေဢိတ်း။ ၵမ်းၼႆႉ သုမ်းတီႈသႅင်ၵႅဝ်ႈယဝ်ႉၵေႃႈ သမ်ႉဝႃႈဢမ်ႇသုမ်း။ မိူၼ်ၸိူင်ႉၼင်ႇၼႂ်းထုင်ႉၼမ်ႉမၢၼ်ႈၵေႃႈ ပိူၼ်ႈပေႃးလႆႈၵႂႃႇယဝ်ႉ သမ်ႉဝႃႈပႆႇသုမ်း သမ်ႉပေႃးလႆႈထွႆသိုၵ်း။ ဢၼ်မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ် ဢၼ်ပဵၼ်ၵူၼ်းလူင် ယူႇဝႆႉၼႂ်းၼမ်ႉပွင်ႁိုဝ် မိူၼ်ၸိူင်ႉၼင်ႇတင်း ၸႄႈဝဵင်းလႃႈသဵဝ်ႈ လၢႆလၢႆဝၢၼ်ႈ လၢႆလၢႆဢွင်ႈတီႈၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်းယဝ်ႉၶႃႈ။ သႂ်ႇသိူဝ်ႈၶူဝ်းၵူၼ်းႁိူၼ်းၼႆႉ ယူႇၵေႃႈယဝ်ႉၶႃႈ။ ဢၼ်ၼၼ်ႉၼႃႇ ပွင်ႇဝႃႈ ႁဝ်းႁဵတ်းၵၢၼ်ဢဝ်ၼႃႈၼႆႉ ၽႂ်တေၵမ်ႉထႅမ်ပၼ်ႁႅင်း ၵဝ်ထၢမ်ဢိတ်းလူး မႂ်းဢၢႆႈလွႆၶေႃ မႂ်းလၢတ်ႈဢိတ်းလူး။ ယဝ်ႉၵေႃႈ ဢၼ်တီႈပိူၼ်ႈဝႃႈ တီႈၼၼ်ႈတီႈၼႆႈၼႆႉ မႂ်းဝႃႈ မႂ်းလူင်းၵႂႃႇၼႂ်းပိုၼ်ႉတီႈၼၼ်ႉ တႃမႂ်းမူၼ်ႇၶဝ်ႈၶူးႁႃႉ ဢမ်ႇၼၼ် တႃမႂ်းၼၼ်ႉ ဢဝ်ၶႆႇႁမ်ၵႂႃႇယဵတ်ႇသႂ်ႇဝႆႉ တႅၼ်းမွၼ်းတႃမႂ်းႁႃႉၼႆ ၶႂ်ႈထၢမ်တူၺ်းၶႃႈၼႃႇ။ ၵမ်းမႃး လွင်ႈသႄႉၼႄးဝႃႈ ဢၼ်ဝႃႈ ဢူဝ်းႁူဝ်း ၵူၼ်းပၼ်ႁႅင်း RCSS ၼႆႉ လူတ်းလူင်းၵႂႃႇၶိုင်ႈၼိုင်ႈ မိူဝ်ႈပီသွင်ပီပူၼ်ႉမႃးၼႆႉ မႂ်းယွင်ႈတူဝ်မႂ်းၵေႃႈယႃႇသႂ်ႇ။ ၵူၼ်းပၼ်ႁႅင်း RCSS မိူဝ်ႈပၢၼ်ပိူၼ်ႈၵဵပ်းသိုၵ်း မၢၼ်ႈၵဵပ်းသိုၵ်းယူႇၸိူဝ်းၼၼ်ႉ ပဵၼ်ၸိူင်ႉႁိုဝ်လႃႇ။ ၸွင်ႇတႃမႂ်းမီးမွၼ်း ၸွင်ႇတႃမႂ်းမွတ်ႇ ၵႃႈမႂ်းၶႂ်ႈႁဝ်ႇ ၵႃႈမႂ်းၶႂ်ႈႁွၼ် ဢၼ်ဢမ်ႇႁတ်းပျႃးၼႃႈသေ မႃးပဵၼ်ၽၢႆႇၶၢဝ်ႇ SSPP ယူႇၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၵၼ်ႉပဵၼ်ၵူၼ်းၵမ်ႉထႅမ်ပၼ်ႁႅင်းထႅင်ႈတၢင်းၼိုင်ႈဝႃႈ တႃႇတေႁႄႉၵင်ႈပၼ်ၵူၼ်းမိူင်းတႆးပွတ်းႁွင်ႇႁဝ်းလႄႈ ၼင်ႇႁိုဝ်သိုၵ်းတၢင်ႇၸၢဝ်းၶိူဝ်း တေဢမ်ႇပူၼ်ႉပႅၼ်မႃးလႆႈၼၼ်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ ၵမ်းလိုၼ်းသုတ်းမႃးၵေႃႈ မႃးထၢမ်တိထၢမ်တွႆႇ ထၢမ်ပွႆႇပၼ်ၶႃႈႁဝ်းယူႇတိၵ်းတိၵ်းၼႆၼႆ မၼ်းပွင်ႇဝႃႈၸိူင်ႉႁိုဝ် ၶႂ်ႈထၢမ်ႁႂ်ႈၵႄႈၶႃႈၼႃႇ ၶႂ်ႈထၢမ်ႁႂ်ႈၵႄႈ ၶႂ်ႈထၢမ်ၵေႃႈ ဢမ်ႇမီးၶေႃႈတွပ်ႇ။ ပေႃးဢၼ်ပဵၼ်ၽၢႆႇ SSPP ႁဝ်းၶႃႈၼႆႉ ၵႂၢမ်းထၢမ်ဢၼ်ၶဝ်ထၢမ်မႃး ၶႃႈၼၼ်ႉ တွပ်ႇလႆႈၵူႈလွင်ႈ။ ၵူၺ်းၵႃႈဝႃႈ ဢၼ်ၵႂၢမ်းထၢမ်ၶႃႈႁဝ်း ထၢမ်ၶဝ်ၵႂႃႇၼၼ်ႉ ဢမ်ႇတွပ်ႇလႆႈသေလွင်ႈၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ ၵူၼ်းႁဵတ်းၵၢၼ်တႄႉလႄႈ ၵူၼ်းဢမ်ႇႁဵတ်းၵၢၼ်တႄႉၼၼ်ႉ တွင်ႈမၼ်းပိူင်ႈၵၼ်ၶႃႈႁႃႉၼႆ ၶိုၼ်းဝူၼ်ႉတူၺ်းဢိတ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၸၢႆးဝၼ်းၼႆႉ ပဵၼ်ၽၵ်းၵႃႈၵူၼ်းမိူင်းယူဝ်းယူဝ်း ဢမ်ႇလႆႈယူႇၼႂ်းတပ်ႉသိုၵ်းၽၢႆႇလႂ်။ တပ်ႉသိုၵ်းၽၢႆႇလႂ်ၵေႃႈ ပႃးလိူတ်ႈဢူၵ်းမွၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈပဵၼ်တႆး။ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ SSPP လႆႈၶႅင်ႇတႃႉၵူႈၽၢႆႇ ယူႇၼႂ်းၵႄႈၵၢင်မိူင်းႁေ လႆႈၶႅင်ႇတႃႉၵူႈၽၢႆႇ ၽၢႆႇတၢင်းၸၢၼ်းၵေႃႈလႆႈၶႅင်ႇ ၽၢႆႇတၢင်းႁွင်ႇၵေႃႈလႆႈၶႅင်ႇ ၼမ်ႉငိူဝ်ႈမႂ်းလၢတ်ႈဢွၵ်ႇမႃးၵမ်းလဵဝ်ၼႃႇ ၼႃႇ ၼမ်ႉငိူဝ်ႈမႂ်းဢွၵ်ႇမႃးလၢတ်ႈမႃးၵမ်းသိုဝ်ႈဝႃႈ ၽၢႆႇတၢင်းၸၢၼ်းၼႆႉ မႂ်းၵေႃႈမၵ်းမၼ်ႈဝႆႉပဵၼ်ၽူႈၶဵၼ်ၼႃႇ။ ၽၢႆႇ RCSS ၼေႃႈ မႂ်းမၵ်းမၼ်ႈဝႆႉပဵၼ်ၽူႈၶဵၼ်။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ ယူႇၵႄႈၵၢင် ယူႇၵၢင်မိူင်းသေ တႃႇတေတေႃႇသူႈ ၽူႈၶဵၼ်ၵူႈလွင်ႈလွင်ႈ ထုၵ်ႇမိပ်ႇငႅၼ်းၵူႈလွင်ႈလွင်ႈ။ ၼႂ်းဝၼ်းမိူဝ်ႈၼႆႉၸဝ်ႈ လွင်ႈမိပ်ႇငႅၼ်းၼၼ်ႉ မၢၼ်ႈၵေႃႈမိပ်ႇငႅၼ်း ဝႃႉၵေႃႈမိပ်ႇငႅၼ်း။ သွင်ၸုမ်းၼႆႉ မႂ်းယူႇၼႂ်းၵႄႈၵၢင်မၼ်းလီၼႃႇၼႆႉ မႂ်းဢမ်ႇႁဵတ်းၸွမ်းတူၺ်းလႄႈ မႂ်းဢမ်ႇႁဵတ်းၸွမ်းၵႂၢမ်းသင်ႇၶဝ်တူၺ်းလႄႈ ၸုမ်းၶူဝ်းၶဵဝ်တေယူႇလႆႈႁႃႉ ဢမ်ႇယူႇလႆႈ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ သင်ဝႃႈဢမ်ႇယူႇႁူမ်ႈဝႃႉ ဢမ်ႇယူႇႁူမ်ႈမၢၼ်ႈ ၵမ်းၼႆႉ သင်ဝႃႈ ယူႇႁူမ်ႈဝႃႉ ယူႇႁူမ်ႈမၢၼ်ႈယဝ်ႉ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼႆႉၼႃႇ မိူၼ်ၸိူင်ႉၼင်ႇ သႅင်ၵႅဝ်ႈ သီႇပေႃႉ ၸႄႈဝဵင်းသီႇပေႃႉၼႆႉ မႂ်းဢမ်ႇထွႆတူၺ်းလႄႈ ၸွင်ႇဝႃႉတေယွမ်းႁဵတ်းၵေႃႉမႂ်းၼႆႉ။ ၵွပ်ႈသင်လႄႈ ဢၼ်တီႈမၼ်းပေႃႇပွၵ်ႈပဵၼ်မႃး ၵူၼ်းဢၼ်ယူႇၼႂ်းၼၼ်ႉၼႆႉ ပိူၼ်ႈဢမ်ႇငိူဝ်ႈမိူၼ်ၸုမ်းသူလႄႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈ။ ၵူၼ်းဢၼ်ပိူၼ်ႈထုၵ်ႇမိပ်ႇငႅၼ်းႁႂ်ႈၵႂႃႇႁဵတ်းသိုၵ်းပိူၼ်ႈၼၼ်ႉ ပိူၼ်ႈၶဝ်ၵေႃႈဢမ်ႇၶႂ်ႈႁဵတ်းဢေႃႈ၊ မၼ်းထုၵ်ႇမိပ်ႇငႅၼ်းႁႂ်ႈၸင်ႇၵွႆႈႁဵတ်း။ ၵမ်းၼႆႉ ဢၼ်ပဵၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP ၸွင်ႇယၢမ်ႈၶိုၼ်ႈလဵပ်ႈႁဵၼ်းၼွၵ်ႈမိူင်း ၸွင်ႇယၢမ်ႈၶိုၼ်ႈလဵပ်ႈႁဵၼ်းတူၺ်း လွင်ႈၵၢၼ်ဝၢၼ်ႈၵၢၼ်မိူင်း မိူင်းပိူၼ်ႈၽွင်ႈၶႃႈႁႃႉ။ ယႃႇပေပူၼ်ႉဢဝ်ၼႂ်းဝၢၼ်ႈႁႆးၼၼ်ႉႁေ ဢွၵ်ႇၵႂႃႇထိုင် မၼ်းတလေးၵူၺ်းၶႃႈလႄႈ။ ဢၼ်လႆႈပၢႆႈၵႂႃႇထိုင်မၼ်းတလေးၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ လုၵ်ႈၽႂ်ၶိူဝ်းၽႂ်လၢႆလၢႆ ဢၼ်လႆႈၵႂႃႇတၢႆၼၼ်ႉ ၵေႃႈမွင်ၸႂ်ၸွမ်းၵေႃႉဢၼ်တၢႆၶႃႈ။ ၵူၺ်းၵႃႈ ၵေႃႉဢၼ်ၵိုတ်းၼၼ်ႉၵေႃႈ ဝူတ်ႈမၼ်းၶိုၼ်းတွပ်ႇပၼ်သူၶိုၼ်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ မၼ်းတွပ်ႇမိူင်းၽီ မၼ်းတွပ်ႇမိူင်းၵူၼ်း ဢၼ်ဝႃႈၵေႃႈ လီပွင်ႇၸႂ်ဢေႃႈၼႃႇ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼေႃႈ။ ဢၼ်ဝႃႈ တေႃႇသူႈ တၢင်းႁွင်ႇတၢင်းၸၢၼ်း ဢၼ်ဝႃႈၼၼ်ႉ ၽၢႆႇတၢင်းၸၢၼ်းၼႆႉ ၵဝ်ယၢမ်ႈလၢတ်ႈယဝ်ႉဝႃႈ ဢမ်ႇလူဝ်ႇၼွင်ႇတႃႉမႆႈၸႂ် ပေႃးတၢင်းၸၢၼ်းၼႆႉ။ ၵွပ်ႈၼၼ်လႄႈ ပေႃးတၢင်းၸၢၼ်းၼႆႉ ဢၼ်ၼွင်ႇတႃႉမႆႈၸႂ်ၼႆႉ ၵွပ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ သဵၼ်ႈတၢင်းဢၼ်မီးဝႆႉ တပိဝ်ႇဝၢႆႇလႄႈ ၵဝ်ႈၵဝ်ႈ တႃႇတေသူင်ႇဢွၵ်ႇၼွၵ်ႈမိူင်း တႃႇတေသူင်ႇၶဝ်ႈမိူင်းထႆး တႃႇတေသူင်ႇၶဝ်ႈမိူင်းလၢဝ်း တႃႇတေသူင်ႇၶဝ်ႈၵႂႃႇတၢင်းမိူင်းဢိၼ်းတီးယႃး။ သင်ဝႃႈမၼ်းၶဝ်ႈမႃးလႆႈတၢင်းမိူင်းထႆးၼႆႉ မၼ်းတေၵႂႃႇလႆႈလၢႆတၢင်းၶႃႈ။ ၵႂႃႇတၢင်းမိူင်းၵလႃး ရတ်ႉသျႃး ၸိူဝ်းၼႆႉၶႃႈၼေႃႈ၊ ၽိလိပ်ႉပိၼ်းၶဝ်ၸိူဝ်းၼႆႉၶႃႈၼေႃႈ၊ ဝႅတ်ႉၼၢမ်းၶဝ်ၸိူဝ်းၼႆႉ မၼ်းၵႂႃႇလႆႈလၢႆတၢင်း။ မိူၼ်ၸိူင်ႉၼၼ် ဢၢႆႈပၢင်တိုၵ်းတီႈမိူင်းလၢဝ်းၼၼ်ႉၵေႃႈ ပဵၼ်ၸုမ်းၽႂ်ၶႃႈ၊ ပဵၼ်ၸုမ်းတပိဝ်ႇဝၢႆႇၵဝ်ႈၵဝ်ႈၼၼ်ႉၵူၺ်း ဢၼ်ၵႂႃႇၵေႃႇၵိူတ်ႇပၢင်တိုၵ်းၼႂ်းမိူင်းလၢဝ်း။ ဢမ်ႇၸႂ်ႈ ၸုမ်းသိုၵ်းလႂ်ၸုမ်းသိုၵ်းၼိုင်ႈ၊ ပဵၼ်ၸုမ်းၵေႃႇၵၢၼ်ႁၢႆႉ ပဵၼ်ၸုမ်းၵႃႉယႃႈၼႆႉၵူၺ်းၼႆ ပီႈၼွင်ႉၶဝ်ၵေႃႈ ႁၼ်တႂ်ႈတႃယူႇၼႃႇ။ ၵမ်းၼႆႉ ဢၼ်တီႈ တင်းတီႈလီထွၼ်သိုၵ်းပွတ်းၼႆႉ ဢွၵ်ႇၵႂႃႇမူတ်းမူတ်းၶႃႈၼႃႇ၊ ၵႂႃႇပၵ်း တႃႇတေႁႄႉၵင်ႈ ဝဵင်းၼမ်ႉလၼ်ႈၼႆႉ ဢမ်ႇလိူဝ်လႆႈထႅင်ႈ ႁိုင်ၼႃႇၵေႃႈ ဢမ်ႇလိူဝ်ထႅင်ႈသၢမ်ပုၼ်ႈ သိုၵ်း SSPP မီးယဝ်ႉၶႃႈၼႃႇ။ ထႅင်ႈဢိတ်းမႃးၼႆႉ သိုၵ်း SSPP ၼႆႉ မီးယဝ်ႉၶႃႈ။ ၵမ်းၼႆႉ ပေႃးသိုၵ်းၵူဝ်းၵၢင်ႉၶဝ်ႈမႃးယဝ်ႉ ၵမ်းၼႆႉ ဢၼ်ပဵၼ် TNLA တေဢုပ်ႇသိုၵ်းၵူဝ်းၵၢင်ႉႁႃႉ ဢမ်ႇဢုပ်ႇသိုၵ်းၵူဝ်းၵၢင်ႉၼႆၵေႃႈ ၶႃႈဢမ်ႇႁူႉ။ ၵူၺ်းၵႃႈဝႃႈ သင်ဝႃႈဢုပ်ႇၵၼ်တင်းသိုၵ်းၵူဝ်းၵၢင်ႉလႆႈၼႆ TNLA ႁိုဝ် သိုၵ်းပီႈၼွင်ႉလွႆမိူင်းတႆးပွတ်းႁွင်ႇ တေထိုင်မိူင်းၵိုင်ၼႆ။ ၵွပ်ႈသင်လႃႇ မိူင်းၵိုင်ၼႆႉ ပီႈၼွင်ႉလွႆၼမ်သေပိူၼ်ႈ၊ မီးတင်းပီႈၼွင်ႉလွႆသိၼ်ႈလမ် ပီႈၼွင်ႉလွႆသိၼ်ႈလႅင် ၼမ်သေပိူၼ်ႈ။ ဢၼ်ၼႆႉၵေႃႈ ၶတ်းၸႂ်လဵပ်ႈႁဵၼ်းဢိတ်းၼိုင်ႈ။ ၼႂ်းဝၼ်းမိူဝ်ႈၼႆႉ သမ်ႉထူဝ်းသိုၵ်းလူင်းမႃး ႁဵတ်းသမ်ႉၶႂ်ႈထွၼ်သိုၵ်းဢွၵ်ႇ တီႈဢၼ်ထူဝ်းမႃးထိုင်ၼၼ်ႉ။ မႂ်းတေမႆႈမႃးၵိၼ်ၼင် မႂ်းပႂ်ႉမႃးၵိၼ်မၢၵ်ႇတွင်းလႅင်ၼႆႉ ႁႃႉ ပႂ်ႉၵိၼ်မၢၵ်ႇတွင်းလႅင် ဢၼ်တီႈၵူၼ်းမိူင်းဢမ်ႇၶႂ်ႈသူယူႇၼၼ်ႉၼႆႉ ၼႂ်းမိူင်းတႆးပွတ်းႁွင်ႇ ဢၼ်ၵူၼ်းမိူင်းလႆႈမႆႈ ၶႂ်ႈႁႂ်ႈသူၶိုၼ်ႈမိူဝ်းတိုၵ်းပၼ်ၼၼ်ႉ ပိူၼ်ႈၶႂ်ႈယူႇတႂ်ႈပိူၼ်ႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉထူဝ်းၶဝ်ႈမႃးၼႆႉ လွၵ်းလၢႆးပၢႆးမၢၵ်ႈမီးပိူၼ်ႈမီး ပိူၼ်ႈႁၼ်ၸႅင်ႈၸႅင်ႈလႅင်းလႅင်း။ မိူၼ်ၸိူင်ႉသူၼၼ်ႉ ယူႇမႃးၶၢဝ်းတၢင်းၵႃႈႁိုဝ် 60 ပီပၢႆၼႆႉ မီးသင်လီလႃႇ လိူဝ်သေၵဵပ်းၶွၼ်ႇ ယွၼ်းၵိၼ်ၶဝ်ႈၵူၼ်းမိူင်း ဢမ်ႇမီးသင်ၶႃႈလူး။ ၵမ်းၼႆႉ တေလႆႈၸႂ်ႉၵၢတ်ႉသေ သိမ်းၶႄႇဝႃႈ ဝၢႆႇၾၢႆႇၶႄႇဝႃႈ ၸိူဝ်းၼႆႉ SSPP ဢမ်ႇဢၢႆပိူၼ်ႈႁႃႉဢေႈ။ ၵူၼ်းလူင်ၼိုင်ႈၵေႃႉၼႆႉ တေလႆႈလႅၼ်လုၵ်ႈၼွင်ႉတပႄး ႁႂ်ႈႁဵတ်းၵိၼ်ၵႂႃႇၸိူင်ႉၼႆၵူၺ်းႁႃႉဢေႈၼႆ။ သမ်ႉမီးၽူႈၶၢၼ်ပၢၵ်ႇ မိူၼ်ၸိူင်ႉၼင်ႇ ဢၢႆႈလွႆၶွၼ်ထႅင်ႈႁႃႉဢေႈၼႆ။ ဢၼ်ၼႆႉ ၶႃႈၵေႃႈၶႂ်ႈႁူႉယဝ်ႉၵေႃႈၼေႃႈ။ ၵွပ်ႈပိူဝ်ႈၶႃႈတႄႉပဵၼ်